ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 9 တႆး ၶိုၼ်ႈမႃးဝႃႈလႆႈယူႇ 5 ၶမ်ႈ၊ လိူၼ် 10 မိူင်း ၶိုၼ်ႈမႃးဝႃႈလႆႈယူႇ 4 ၶမ်ႈ။ ပီၶရိတ်ႉ ဝၼ်းထီႉ 29 လိူၼ်ၸူႇလၢႆႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈပဵၼ်တွၼ်ႈၵၢၼ်ၶၢဝ်းယၢမ်း ႁွတ်ႈထိုင်မႃး ဝၼ်းထူၼ်ႈ 10 ပဵၼ်ၶၢဝ်းယၢမ်း 8 မူင်းတေႃႇထိုင် 10 မူင်း ၼႃႇ တီႈဢၼ်ႁဝ်းတေလႆႈမႃးၽိုၵ်းႁဵၼ်းႁူႉဢဝ်လွင်ႈတၢင်း ဢၼတ်ႉတဝိပတ်ႉသၼႃႇ ႁႃႁၼ်တတ်းထိုင်ၼၼ်ႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၽုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ မိူၼ်ၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်းၼႆႉ ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူဝ်ႈၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶတ်းၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၶိုဝ်းႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းသႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇ လူႉပွင်းၵိူတ်ႇလႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၼႆၵေႃႈပွင်း ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁဝ်းႁၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ သွင်မႃး ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်တၢင်းၼႃႈ။ ဢဝ်လွင်ႈၵူၼ်းၵေႃႉၼိုင်ႈၵေႃႉၼိုင်ႈမႃးဝူၼ်ႉ၊ ဢဝ်လွင်ႈၵူၼ်းႁိူၼ်းၼိုင်ႈႁိူၼ်းၼိုင်ႈမႃးဝူၼ်ႉ၊ ဢဝ်လွင်ႈၵူၼ်းဝၢၼ်ႈၼိုင်ႈဝၢၼ်ႈၼိုင်ႈမႃးဝူၼ်ႉ၊ ဢဝ်လွင်ႈၵူၼ်းမိူင်းၼိုင်ႈမိူင်းၼိုင်ႈမႃးဝူၼ်ႉ။ သိုပ်ႇဝူၼ်ႉၵႂႃႇဝူၼ်ႉမႃး ဝူၼ်ႉၵႂႃႇဝူၼ်ႉမႃး မၼ်းၵေႃႈဝူၼ်ႉလွင်ႈတၢင်းလင်ၼႆၵေႃႈ ၶိုဝ်းႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ်။ ပေႃးဝႃႈတၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းသုတ်းသဵင်ႈၵႂႃႇယဝ်ႉ ဢဝ်ၶိုၼ်းလႆႈ။ ၸင်ႇဝႃႈ ပေႃးႁဝ်းၶႂ်ႈ ၵၢၼ်ဝူၼ်ႉၼႆႉၵေႃႈ ႁၢမ်ႈလမ်ႇလွင်ႈၼႆ ပိူၼ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈ ယၢမ်ႈႁေႃးဝႆႉပၼ်တီႈၸဝ်ႈဢႃႇၼၼ်ႇတႃႇ။ ၸဝ်ႈဢႃႇၼၼ်ႇတႃႇ ႁၢမ်ႈၶိုၼ်းဝႆႈသႃၽြႃးပဵၼ်ၸဝ်ႈ ဝႆႈသႃထိုင် ၶုၼ်ၶမ်းပုတ်ႉထၶမ်း ၽြႃးပဵၼ်ၸဝ်ႈၶႃႈ ၵူၼ်းႁဝ်းၼႆႉ ထၢင်ႇဝႃႈ ဢသၢၵ်ႈၶႂ်ႈယၢဝ်း လႄႈ ယူႇလီ ၸိူဝ်းၼႆႉၼႆႉ တေလႆႈႁဵတ်းၸိူင်ႉၶႃႈ ၽြႃးပဵၼ်ၸဝ်ႈဢႃႈ။ မဵဝ်းဝႃႈ ဢသၢၵ်ႈယၢဝ်းၼႆတႄႉၵေႃႈ ၶိုဝ်းမၼ်းယူႇလီမူတ်းမူတ်းတႄႉၵေႃႈ ဢမ်ႇဝႃႈၼင်ႇၵဝ်ႇၼေႃႈ၊ မၼ်းၵေႃႈၶႅၼ်းၼိုင်ႈၼၼ်ႉၼႃႇ။ ပေႃးဝႃႈမၼ်းယင်းတိုၵ်ႉယူႇၵႂႃႇလႆႈၼႆၵေႃႈ ပေႃးဢသၢၵ်ႈယၢဝ်း သမ်ႉလူဝ်ႇယူႇလီ သမ်ႉလူဝ်ႇမီးႁႅင်း သမ်ႉလူဝ်ႇၵိၼ်ၶဝ်ႈဝၢၼ်ၼေႃႈ။ ဢသၢၵ်ႈယၢဝ်းၼႆၵေႃႈ ပေႃးဢမ်ႇယူႇလီၵေႃႈ ဢမ်ႇလီယၢဝ်းၼင်ႇၵဝ်ႇ။ ၸဵဝ်းၵႂႃႇၵေႃႈ ၸဵဝ်းပူၼ်ႉ၊ ပေႃးယေႃးၵႃႇၼမ်ၵေႃႈ ၸဵဝ်းၵႂႃႇၸဵဝ်းပူၼ်ႉ။ ဢသၢၵ်ႈယၢဝ်းၵေႃႈ တုၵ်ႉၶ။ ပေႃးဢသၢၵ်ႈယၢဝ်းၼႆၵေႃႈ သမ်ႉတေလႆႈယူႇလီ၊ လူဝ်ႇမီးလွင်ႈတၢင်းယေႃးၵႃႇ တၢင်းပဵၼ်တၢင်းၶႆႈယင်။ ယဝ်ႉၵေႃႈ သမ်ႉလူဝ်ႇမီးႁႅင်းဝႃႈ။ ပေႃးထဝ်ႈမႃး ဢသၢၵ်ႈယၢဝ်းမႃး ပေႃးဢမ်ႇမီးႁႅင်းၵေႃႈ လိူဝ်ၸႂ် ပဵၼ်ဢၼ်ယၢပ်ႇ။ ပေႃးတေၵႂႃႇတေပႆ တေလုၵ်ႉၵႂႃႇတၢင်းလႂ်ၼႆၵေႃႈ ပေႃးပိူၼ်ႈဢမ်ႇၸွႆႈၵေႃႈ ဢမ်ႇလႆႈ။ ဢၼ်ၼၼ်ႉၵေႃႈ သမ်ႉပဵၼ်တၢင်းမႆႈၸႂ်ပိူၼ်ႈထႅင်ႈဢႃႈ။ သမ်ႉလူဝ်ႇၵိၼ်ၶဝ်ႈဝၢၼ်ဝႃႈ တေလႆႈမီးသီႇပိူင်ဝႃႈ ပေႃးၶႂ်ႈဢသၢၵ်ႈယၢဝ်းၼႆႉ။ ၼိုင်ႈ ဢသၢၵ်ႈယၢဝ်းၼႃႇ၊ သွင် ယူႇလီ၊ သၢမ် မီးႁႅင်း၊ သီႇ ၵိၼ်ၶဝ်ႈဝၢၼ်ဝႃႈ။ ပေႃးဢသၢၵ်ႈယၢဝ်းၵေႃႈ လူဝ်ႇယူႇလီ ယႃႇပေပဵၼ်ယေႃးၵႃႇသင်ၼမ်မၼ်း။ သမ်ႉၵေႃႈ တေလႆႈမီးႁႅင်းၼႃႇ။ ထဝ်ႈမႃး ပေႃးဢမ်ႇမီးႁႅင်းၵေႃႈ လိူဝ်ၸႂ်။ သမ်ႉလူဝ်ႇလႆႈၵိၼ်ၶဝ်ႈဝၢၼ်ဝႃႈ။ ၵိၼ်ၶဝ်ႈဝၢၼ်ဝႃႈၼၼ်ႉ မၼ်းလူဝ်ႇၵိၼ်ၵပ်းၽၵ်းၵေႃႈဝၢၼ်ဝႃႈ၊ ၵိၼ်သႂ်ႇၵိူဝ်ၵေႃႈဝၢၼ်ဝႃႈ ပေႃးၵိၼ်ၶဝ်ႈဝၢၼ်ဝႃႈၼၼ်ႉ။ ဢၼ်ၼၼ်ႉ ၸင်ႇတေၵိုင်ႇတၢၼ်ႇဝႃႈ ဢသၢၵ်ႈယၢဝ်းဝႃႈ ယူႇႁိုင်ၵေႃႈလီယူႇဝႃႈ။ ပေႃးမီးသီႇပိူင်ၼႆႉ ဢသၢၵ်ႈယၢဝ်း ယူႇလီ မီးႁႅင်း ၵိၼ်ၶဝ်ႈဝၢၼ် ၼႆၵေႃႈ ထုၵ်ႇလီယူႇႁိုင်လႆႈယူႇ။ မၢင်ၵေႃႉၼႆႉ မၼ်းၵေႃႈသမ်ႉၶႂ်ႈယူႇၸွမ်းလုၵ်ႈၸွမ်းလၢၼ်မၼ်းႁိုင်ႁိုင်ၼႃႇ။ ၵူၺ်းၵႃႈ ၵမ်ႈၼမ်တႄႉ ၵူၼ်းၶႂ်ႈယူႇႁိုင် ပေႃးၶႂ်ႈမီးဢႃႈ ပေႃးပဵၼ်ယေႃးၵႃႇတၢင်းပဵၼ်မႃး ပေႃး 70 80 မႃး မၼ်းလိူဝ်ၸႂ်ယဝ်ႉၼႃႇၼေႃႈ။ တၢင်းၼႂ်းမၼ်း မၼ်းလူမ်မူတ်းဢႃႈၼႃႇ။ ပေႃးပဵၼ်မဵဝ်းၼွတ်ႉၼႆၵေႃႈ ၼွတ်ႉမၼ်းလူမ်မူတ်းဢႃႈ။ ပေႃးပဵၼ်မဵဝ်းၵႃးၵေႃႈ မၼ်းၵႂႃႇလႆႈတႄႉတႄႉ ႁဵတ်းလႆႈတႄႉတႄႉၵေႃႈ ဢမ်ႇလႆႈ။ မၼ်းၶႂ်ႈသေႃႇမူတ်းဢႃႈၼႃႇ။ ပေႃးၵႂႃႇႁႅင်းၵႂႃႇဝႆးပူၼ်ႉၵေႃႈ မၢၵ်ႇလွင်ႈလၼ်ႇဢွၵ်ႇဢႃႈ ဢမ်ႇလႆႈၼင်ႇၵဝ်ႇ။ ၵမ်ႈၼမ်ၼႆႉ ပေႃးၵူၼ်းဢသၢၵ်ႈယၢဝ်း တၢင်းၵႂႃႇတၢင်းပႆၵေႃႈ မၼ်းပဵၼ်ဢၼ်ယၢပ်ႇ။ တႃႇတေႁႂ်ႈမၼ်းတဵမ်ထူၼ်ႈသီႇပိူင် တီႈဝႃႈမႃးၼႆႉ မၼ်းႁႃလႆႈယၢပ်ႇ။ ပေႃးႁဝ်းဢမ်ႇလႆႈႁဵတ်းဝႆႉတၢင်းလင်တႄႉၵေႃႈ ၵူၺ်းၵႃႈ မၼ်းၵေႃႈမီးဝိထီး မီးလွၵ်းလၢႆးမၼ်းယူႇၼၼ်ႉၼႃႇၼေႃႈ။ ၶႅၼ်းလိူဝ် မၼ်းတေၸဵဝ်းတၢႆၼၼ်ႉၵေႃႈ ႁဝ်းဝႃႈ မိူဝ်ႈယင်းမီးတိုၵ်ႉမီးၵႃႈမီးၶၼ်ယူႇ ယင်းတိုၵ်ႉမီးဝႃႇမီးႁႅင်း ယင်းတိုၵ်ႉမီးသုၼ်ႇလႆႈသုၼ်ႇပဵၼ်ယူႇၼႆၼႆၵေႃႈ မိူဝ်ႈႁဝ်းယင်းတိုၵ်ႉပဵၼ်ၵူၼ်းယူႇၼႆ ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈတႄႉ ႁဝ်းၵေႃႈလူဝ်ႇႁဵတ်းယူႇတိၵ်းတိၵ်းၼၼ်ႉၼႃႇ။ ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ ဢၼ်ဝႃႈၼၼ်ႉ ၵၢၼ်တီႈဢၼ်မျၢတ်ႈလိူဝ်ပိူၼ်ႈ ဢမ်ႇလူဝ်ႇပိူင်ငိုၼ်းပိူင်ၶမ်း ဢမ်ႇလူဝ်ႇပိူင်ၶိင်ႇပိူင်ၶၢဝ်းပိူင်ယၢမ်း ဢမ်ႇလူဝ်ႇႁိူဝ်ႉလူဝ်ႇမွႆႈၸွမ်းမၼ်းၼၼ်ႉ ဢၼ်ႁဝ်းမႃးႁဵတ်းတြႃး ဢၼ်ၼႆႉၼႆႉ သင်ဝႃႈႁဝ်းယူႇႁေႃယူႇႁိူၼ်း ႁဝ်းဢမ်ႇၸၢင်ႈၵႂႃႇတၢင်းလႂ်ၼႆၵေႃႈ ႁဝ်းၵေႃႈယူႇႁိူၼ်းၵေႃႈႁဵတ်းတီႈႁိူၼ်းၼႃႇ။ ဢၼ်ၼႆႉၼႆႉ မျၢတ်ႈလိူဝ်ပိူၼ်ႈသဵင်ႈသဵင်ႈဝႃႈ။ ပေႃးတေဝႃႈၵၢၼ်လူႇၵၢၼ်တၢၼ်းၼႆတႄႉၵေႃႈ ႁဝ်းၵေႃႈလႆႈလူႇၵၼ်မႃး။ ဢၼ်လႂ်ႁဝ်းဢမ်ႇလႆႈလူႇ မီးလူႇမႃးၵူႈၵေႃႉ။ တင်းဝႃႈႁဵတ်းငၢႆႈဝႃႈၼၼ် ၵၢၼ်လူႇၵၢၼ်တၢၼ်း ၵၢၼ်ၵမ်သိၼ်ၼႆၵေႃႈ ဢၼ်ႁဝ်းယၢမ်ႈၵႂႃႇၼွၼ်းဝတ်ႉၼွၼ်းဝႃးၼၼ်ႉၼႆၵေႃႈ ႁဝ်းၵေႃႈယၢမ်ႈႁဵတ်းမႃးၼင်ႇၵဝ်ႇ။ ၵၢၼ်ၽႃႇဝၼႃႇ ၵၢၼ်သူတ်ႇမူၼ်းဝႆႈၽြႃးၼႆၵေႃႈ ႁဝ်းၵေႃႈယၢမ်ႈႁဵတ်းမႃးၼင်ႇၵဝ်ႇ။ ၵူၺ်းၵႃႈ ၵၢၼ်ဝိပသ်သၼႃႇၼႆႉ ႁဝ်းဢမ်ႇပေႃးသူလႆႈႁဵတ်း ၶိုဝ်းပေႃးႁဝ်းဢမ်ႇလႆႈမႃးၽိုၵ်းမႃးၵျၢင်ႉဝႆႉၼႆႉ မၼ်းပဵၼ်မဵဝ်းတီႈ ၸႂ်ႈဝႃႈတေထူပ်းလႆႈငၢႆႈငၢႆႈဝႃႈ ၵၢၼ်ဝိပသ်သၼႃႇၼႆႉ။ ပေႃးဝႃႈမႃးထူပ်းလႆႈယဝ်ႉၼႆၵေႃႈ မိူၼ်ၼင်ႇႁဝ်းမႃးယူႇၼႂ်းလွႆဝေႇပုင်ႇလႃႉ လွႆၵႅဝ်ႈလွႆသႅင်ဝႃႈ ၵႃႈၶၼ်မၼ်းၼႆႉ ဢမ်ႇငၢႆႈငၢႆႈ။ သင်ဝႃႈႁဝ်းဢမ်ႇၸၢင်ႈၵႂႃႇတၢင်းၼႆႉၸွမ်းပိူၼ်ႈသေတႃႉၼႆၵေႃႈ ဢဝ်ႁိူၼ်းမိူၼ်ၼင်ႇပဵၼ်ၵျွင်းဢႃႈ ပဵၼ်ဝတ်ႉႁဝ်း ဢဝ်တူဝ်ဢဝ်ၸႂ်ႁဝ်းၼႆႉ မိူၼ်ၼင်ႇ တြႃးၽြႃး ယူႇတီႈၼၼ်ႈၵေႃႈ ယူႇလႆႈယူႇၼင်ႇၵဝ်ႇဢႃႈ။ သင်ဝႃႈ ႁဝ်းဢမ်ႇလႆႈလူႇလႆႈတၢၼ်း မီးတႃႇၼၸွမ်းပိူၼ်ႈၼူၼ်ႉၼႆၵေႃႈ တႃႇၼဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ ဢၼ်ႁဝ်းယုၵ်ႉဢဝ်ၶၼ်ႇထႃႇႁႃႈပိူင် လူႇပၼ်ၽြႃးတြႃးသင်ႇၶႃႇၼႆႉ မျၢတ်ႈလိူဝ်ပိူၼ်ႈသဵင်ႈသဵင်ႈ။ ဢမ်ႇလူဝ်ႇမီးငိုၼ်းမီးၶမ်းသင် ဢလၢင်းႁဝ်းၵေႃႈ ပိူၼ်ႈပၼ်မႃးယဝ်ႉဝႃႈ။ ၵႃႈၸူဝ်ႈပႆႇတၢႆၼႆႉ ဢလၢင်းတူဝ်ၼႆႉ မၼ်းပႆႇသဵင်ႈၼင်ႇၵဝ်ႇ တိုၵ်ႉမီးယူႇ။ ပေႃးႁဝ်းတေၶီၸႂ်မွင်ၸႂ်လွင်ႈဝႃႈ ပေႃးႁဝ်းယူႇၸိူင်ႉၼႆ ႁဝ်းဢမ်ႇၵႂႃႇ တၢင်းၼႆႉတၢင်းၼႃႈၸွမ်းပိူၼ်ႈ မၢင်ပွၵ်ႈမၢင်ၽွင်ႈ ပေႃးမၼ်းမီးဢၵျူဝ်းသင်ၼႆတႄႉၵေႃႈ ၵေႃႈထုၵ်ႇလီဢဝ်ၺၢၼ်ႇပိင်ႇၺႃႇၸဝ်ႈၵဝ်ႇ တႅပ်းတတ်းလႆႈၼၼ်ႉၼႃႇ။ ႁဝ်းဢမ်ႇမီးငိုၼ်းမီးၶမ်းၼႆၵေႃႈ ႁဝ်းၵေႃႈဢဝ်လူႇၶၼ်ႇထႃႇႁႃႈပိူင် ပၼ်ၽြႃးတြႃးသင်ႇၶႃႇ ၼႂ်းၸူဝ်ႈဢၼ်ႁဝ်းတေၼင်ႈတြႃး 2 ၸူဝ်ႈမူင်း 2 ၼႃႇရီႇ 3 ၼႃႇရီႇ ၼၼ်ႉၼႆ သင်ဢၼ်ႁဝ်းယူႇႁိူၼ်းၼၼ်ႉ။ ၵူၺ်းၵႃႈ ပေႃးၶိင်ႇၶႃႈၶၢဝ်းယၢမ်းမၼ်း မၼ်းမီးလႆႈထိုင်ၶၼၢတ်ႈၼႆ ၶွင်ဝႃႈၵၢၼ်ႁိူၼ်းၼႆႉ မၼ်း မၢင်ၵေႃႉသမ်ႉလူဝ်ႇတိုၼ်ႇၸဝ်ႉ လူဝ်ႇၵႂႃႇႁႃၵၢတ်ႇ လူဝ်ႇႁုင်ၶဝ်ႈႁုင်ၽၵ်း လူဝ်ႇၵႂႃႇၵႃႉၶၢႆၼႂ်းၵၢတ်ႇလူးၼွၼ်း ၼၼ်ႉၵေႃႈ သမ်ႉၶႂ်ႈယၢပ်ႇယူႇၼင်ႇၵဝ်ႇ။ ပေႃးတေလုၵ်ႉၸဝ်ႉၼႃႇ ႁမ်ႉပေႃးမႃးၼင်ႈတြႃး ႁမ်ႉငဝ်လပ်းဢႃႈ မၼ်းၵေႃႈသမ်ႉလူဝ်ႇလႆႈတူၺ်းၶၼ်ႇထႃႇႁဝ်းထႅင်ႈၵမ်းၼိုင်ႈဢႃႈ ထိုင်ပေႃးလႆႈယူႇသဝ်းမၢၼ်ႇမၢၼ်ႇ ဢိမ်ႇၵိၼ်မၢၼ်ႇမၢၼ်ႇ ၼွၼ်းမၢၼ်ႇမၢၼ်ႇ မၼ်းၸင်ႇတေသၢင်ႇထုၵ်ႇၶၼ်ႇထႃႇၼႆႉၵေႃႈ။ ၵူၺ်းၵႃႈ ၶၢဝ်းယၢမ်းႁဝ်းၼႆႉ ႁဝ်းဢမ်ႇမီး 2 ၸူဝ်ႈမူင်းၼႆၵေႃႈ ၼင်ႈ 1 ၸူဝ်ႈမူင်းၼႆၵေႃႈ ၼင်ႈၶတ်းၽဵတ်ႉၵမ်းလဵဝ်၊ ၼင်ႈမႁႃႇပရိၼ်ႇၵမ်းလဵဝ် ပေႃးႁဝ်းယူႇႁိူၼ်း။ ၵူၺ်းၵႃႈ ပေႃးမီးၶိင်ႇၶႃႈၶၢဝ်းယၢမ်းၼႆႉၼႆၵေႃႈ တီႈၵေႇသုတ်းမၼ်းၼႆႉ 2 ၸူဝ်ႈမူင်းၼႆႉ ယႃႇပေႁႂ်ႈမၼ်းယွမ်းၼၼ်ႉၼႆႉ လီလိူဝ်ပိူၼ်ႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းတေမႆႈၸႂ်လွင်ႈလူႇလွင်ႈတၢၼ်းၼႆၵေႃႈ ၶၼ်ႇထႃႇႁႃႈပိူင်ၼႆႉ ႁဝ်းပေႃးလူႇပၼ် သိုဝ်ႈၼႃႈတၼ်းတႃ ၽြႃး တြႃး သင်ႇၶႃႇယဝ်ႉ။ မျၢတ်ႈလိူဝ်ၼႆႉၵေႃႈ ဢမ်ႇမီးဢႃႈ။ ပေႃးတေဝႃႈသိၼ်ၼႆၵေႃႈ ပေႃးႁဝ်းၼင်ႈတြႃးယူႇၼႆတႄႉၵေႃႈ ႁဝ်းၵေႃႈသမ်ႉၶိုၼ်းလူဝ်ႇထိင်းၸႂ် လွင်ႈထိင်းၸႂ် ထိင်းသူပ်း ထိင်းတူဝ် လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႆႉ တႃႇတေႁဵတ်းႁႂ်ႈမၼ်းၽိတ်းသိၼ် မၼ်းၽိတ်းလႆႈ။ ပေႃးႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈႁဝ်းတႄႉၵေႃႈ သိတိတူဝ်ႁဝ်းၵေႃႈ ပေႃးဢမ်ႇၸႂ်ႈတူဝ်ႁဝ်းၼႆၵေႃႈ တေၸၢင်ႈႁဵတ်းၸိူင်ႉႁိုဝ်ထႅင်ႈယဝ်ႉ။ ၵွပ်ႈပိူဝ်ႈၼၼ် ႁဝ်းၵေႃႈလႆႈသိၼ်ၵႂႃႇလၢႆးလဵဝ်ၵမ်းလဵဝ်။ သင်ဝႃႈ မိူဝ်ႈမၼ်းပႆႇႁၼ်ၸဵပ်း ၸႂ်ယင်းတိုၵ်ႉၽူင်ႉပိဝ်ယူႇၼႆၼႆၸိုင် ဢေႃႈ မိူဝ်ႈလဵဝ်ၼႆႉ ၵဝ်ၵႂႃႇဝူၼ်ႉလွင်ႈသင်လႃႇၼႆႉ၊ ဢေႃႈ ဝူၼ်ႉၶႂ်ႈလႆႈၶွင်ပိူၼ်ႈ ၶႂ်ႈပိူၼ်ႈလူႉပိူၼ်ႈသုမ်း၊ ဢေႃႈ မၼ်းလီပဵၼ်ၼၼ်ႉၼႆႉ၊ ပိူၼ်ႈႁဵတ်းလႆႈႁႃလႆႈၵေႃႈ ပဵၼ်လွင်ႈပိူၼ်ႈ၊ ဢမ်ႇလူဝ်ႇၶွႆပိူၼ်ႈ၊ ဢမ်ႇလူဝ်ႇမီးဢိတ်ႉသႃႇမိတ်ႉသရိယၼိူဝ်ပိူၼ်ႈ။ ဢၼ်ၼႆႉ ပေႃးႁဝ်းထိင်းၸႂ်ႁဝ်းၸိူင်ႉၼႆၵေႃႈ ပွင်ႇဝႃႈသိၼ်ဢႃႈ။ ၵေႃႈၼႆ ႁဝ်းထိင်းသူပ်းႁဝ်းၼႆႉၼႃႇ၊ သူပ်းဢၼ်လၢတ်ႈဢွၵ်ႇလႄႈ သူပ်းဢၼ်လၢတ်ႈယဝ်ႉၼႆႉ မၼ်းမီးၼႃႇ။ ပိူၼ်ႈလၢတ်ႈႁင်းႁဝ်းလႄႈသင် ႁဝ်းလႆႈလၢတ်ႈႁင်းပိူၼ်ႈလႄႈသင် သမ်ႉၶိုၼ်းဢဝ်လွင်ႈဝူၼ်ႉဢၼ်ႁဝ်းလႆႈလၢတ်ႈၼၼ်ႉၼႃႇ မႃးဝူၼ်ႉၶိုၼ်း။ ၼႆၵေႃႈ ႁဝ်းၵေႃႈသမ်ႉၶိုၼ်းလူဝ်ႇထိင်းဢႃႈ။ ၸွင်ႇဝႃႈ လွင်ႈၵဝ်ႇတၢင်းလင်ပူၼ်ႉမႃးၼႆႉ ဢမ်ႇထုၵ်ႇလီဢဝ်မႃးဝူၼ်ႉၼၼ်ႉ။ ဢၼ်ၼႆႉၵေႃႈ မၼ်းထိင်းသူပ်းလႆႈ။ ၵေႃႈၼႂ်းလွင်ႈတူဝ်ႁဝ်းၼႆႉၵေႃႈ မိူၼ်ၼင်ႇၵဝ်ႇ။ ယူႇလၢႆ ပေႃးႁဝ်းၼင်ႈတြႃးၼႆၵေႃႈ ႁဝ်းႁၢင်ႈႁႅၼ်းတီႈယူႇတီႈသဝ်းဝႆႉလီလီ။ ပေႃးဝႃႈယုင်းမၼ်းလိူင်ႇၼႆၵေႃႈ ႁဝ်းၵေႃႈၵၢင်သုတ်းဝႆႉလီလီ။ ၵမ်းၼႆႉ သင်ထုၵ်ႇမႃး ပေႃးၼင်ႈတြႃး မူတ်ႉမႃးၶူပ်းႁဝ်းၼႆ ယုင်းမႃးၶူပ်းႁဝ်းၼႆၼႆႉ ၵမ်းႁဝ်းၵႂႃႇပေႃႉၵေႃႈ သမ်ႉၽိတ်းၼင်ႇၵဝ်ႇၼၼ်ႉ ဢဝ်တူဝ်ၸႂ်ပိူၼ်ႈတၢႆဢဝ်ၼႃႇ။ မူတ်ႉပူၵ်ႇမူင်မႅင်းဝႃႈပဵၼ်ယုင်းၸိူဝ်းၼႆႉၵေႃႈ ပေႃးႁဝ်းၵႂႃႇတူပ်းတိူဝ်ႉၵေႃႈ တၢႆဢဝ် ၽိတ်းဢဝ်ၼႃႇ။ ၼႂ်းၵႃႇယတုၸရိူၵ်ႈသၢမ်ၼႆႉ ၼႂ်းၵႃႇယတူဝ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမၼ်းထိင်းလႆႈၵႂႃႇၸိူင်ႉၼႆၼႆၸိုင် သိၼ်သီႇလၼႆႉ ၵိူတ်ႇၶိုၼ်ႈဢႃႈ။ မၼ်းလူဝ်ႇၵႂႃႇယွၼ်းတီႈဝတ်ႉတီႈဝႃး မၼ်းလူဝ်ႇၵႂႃႇယွၼ်းတီႈဝုၼ်ၸဝ်ႈတီႈလႂ်ဢႃႈ။ မၼ်းတိုၼ်းမီးၼႂ်းတူဝ်ၼႂ်းၸႂ်ဝႆႉယူႇသေႇသေႇ။ တီႈတႄႉၼၼ်ႉ သိၼ်ႁႃႈၼႆႉ ႁဝ်းလူဝ်ႇမီးၵပ်းတူဝ်ႁဝ်းဝႆႉသေႇသေႇၼႆႉလီ။ ပေႃးပဵၼ်လႆႈ မၼ်းႁဵတ်းလႆႈယူႇ ဢမ်ႇႁဵတ်းလႆႈတႄႉ ဢမ်ႇၸႂ်ႈ။ ၵွပ်ႈပိူဝ်ႈႁဵတ်းလႆႈလႄႈ ၽြႃးပဵၼ်ၸဝ်ႈႁဝ်းႁေႃးၼၼ်ႉၼႃႇ။ ၵွပ်ႈပိူဝ်ႈမၼ်းပဵၼ်လႆႈဢႃႈ ပေႃးႁဵတ်းဢဝ်တီႈၵႂႃႇတၢင်းတႂ်ႈၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႆႉလီလီဢႃႈ။ ၵမ်းၼႆႉ လွင်ႈတၢင်းၸႂ်ၼိမ်ၸႂ်သဝ်းၼၼ်ႉ ၼင်ႇႁိုဝ်ႁဝ်းၼင်ႈယဝ်ႉ မၼ်းတေတူဝ်ၼိမ်ၸႂ်ၼိမ်ၼၼ်ႉၼႆၵေႃႈ ႁႂ်ႈမႃးၼင်ႈၶႃၵႆႇၵူတ်ႇၼႆၵေႃႈ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယင်းၵိူတ်ႇၶိုၼ်ႈမႃးၼႆၵေႃႈ ႁူႉလူငဝ်ႈပိုင်းမၼ်းတႄႉၵေႃႈ မႃးတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ပေႃးၸႂ်ၼိမ်မႃးယဝ်ႉၼႆၵေႃႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမူၺ်ႈၵႅၼ်ႇမႃးၵေႃႈ ဝၢင်းလူမ်းထူၺ်ႈၸႂ်ၵေႃႈ ဝူၼ်ႉတီႈၸဵပ်းၼၼ်ႉ ပဵၼ်ဢၼတ်ႉတ။ မၼ်းၵေႃႈလႆႈတင်းသမႃႇထိလႄႈ လႆႈတင်းဝိပသ်သၼႃႇၵမ်းလဵဝ်။ မၼ်းလႆႈၵူႈၸိူဝ်ႉၵူႈလွင်ႈၵမ်းလဵဝ်ၼႃႇ။ မဵဝ်းဝႃႈႁဝ်းၵၢၼ်ၵႂႃႇယူႇထူပ်းၵႂႃႇၺႃးၵၼ် ပေႃးမၼ်းမိူၼ်ၵၼ် ႁဵတ်းမိူၼ်ၵၼ် ၵႂႃႇၸွမ်းသဵၼ်ႈတၢင်းလဵဝ်ၵၼ် မၼ်းၵေႃႈသမ်ႉပဵၼ်ဢၼ်သုၵ်ႉသၵ်ႉၸႂ်ႁဝ်းၵူၺ်းၼင်ႇၵဝ်ႇ။ ယူႇလၢႆ ပေႃးမၼ်းမီးသင် ပေႃးမၼ်းၸမ်ပဵၼ် ဢယေးယႂ်ႇတႄႉတႄႉ မီးၶေႃႈလမ်ႇလွင်ႈတႄႉတႄႉၼႆ ႁဝ်းယူႇႁိူၼ်းၼႆလႄႈ ၵတ်းၵတ်းယဵၼ်ယဵၼ် ႁဵတ်းၵႂႃႇၼႆ မၼ်းသုၵ်ႉသၵ်ႉသင်ဢႃႈ။ မၼ်းလူဝ်ႇလႆႈၵႂႃႇတုမ်ႉတိူဝ်ႉၽႂ်ဢႃႈ။ ၵူၺ်းၵႃႈ ပေႃးႁဝ်းမႃးၶဝ်ႈပၢင်တြႃး မၼ်းပဵၼ်ဝႃႇတလဵဝ်ၵၼ် ၶေႃႈယိူင်းဢၢၼ်းမိူၼ်ၵၼ် လူင်းႁိူဝ်းလမ်းလဵဝ်ၵၼ်တႄႉ ဢၼ်ၼႆႉတႄႉၵေႃႈ လီမႃး လီႁဵတ်းယူႇ ယူႇတီႈလႂ်ၵေႃႈ ယင်းထုၵ်ႇလီၵႂႃႇသွၵ်ႈႁႃယူႇ။ သင်ဝႃႈပဵၼ်လႆႈၼႆ ႁဝ်းယင်းၶႂ်ႈႁွင်ႉပိူၼ်ႈမႃးႁဵတ်းပၼ်ႁဝ်းၵွၼ်ႇ။ မိူၼ်မိူဝ်ႈၵူႈပွၵ်ႈ ဢၼ်ႁဝ်းယၢမ်ႈႁဵတ်း ႁဝ်းယၢမ်ႈၸၢင်ႈတိုဝ်းၵမ်တြႃးမႃးၼၼ်ႉ ပေႃးဝၢႆးသေပၢင်တြႃးယဝ်ႉယဝ်ႉၼႆၵေႃႈ ဢၼ်တီႈပဵၼ်ဢူၺ်းၵေႃႉထမ်ႇမမိတ်ႉသူၺ်ႇၵၼ်ၼၼ်ႉ သမ်ႉၼတ်ႉၵၼ်ၼေႃႈ ပိၼ်ႇၵၼ်ၼေႃႈ ပိၼ်ႇမႃးၼင်ႈတြႃးႁိူၼ်းၵၼ်ၼေႃႈ။ တေဢဝ် 7 ဝၼ်းၼႆႉ မၼ်းဢဝ် 9 ဝၼ်းၼႆႉ ၼႆႉ ပေႃးႁိူၼ်းၼိုင်ႈယဝ်ႉၵႂႃႇၵေႃႈ ပေႃးထိုင်ထႅင်ႈပၢတ်ႈၼိုင်ႈမႃး သမ်ႉတေၵႂႃႇႁိူၼ်းၽႂ် သမ်ႉပိၼ်ႇၵႂႃႇႁိူၼ်းၼၼ်ႉ ပဵၼ်လႅၵ်ႈလၢႆႈၵႂႃႇတီႈၼၼ်ႈ။ မိူၼ်ၼင်ႇ ၼႂ်းဝႃႇသႃ 3 လိူၼ်ၼၼ်ႉ ပေႃးႁဝ်းဢမ်ႇၵႂႃႇလႃးလႃးၼႆ ပိူၼ်ႈသမ်ႉတေဝႃႈ ႁဝ်းဢမ်ႇႁဵတ်းမိူၼ်ၵူၼ်း။ ဢၼ်ႁဝ်းႁဵတ်းၵၢၼ်လီၼႆႉ ပိူၼ်ႈသွၼ်ႇပိူၼ်ႈဝူၼ်ႉဢႃႈ၊ ၵၢၼ်ၵူၼ်းတင်းၼမ်ၼႆႉ ပိူၼ်ႈသမ်ႉၸၢင်ႈသႄႉၸၢင်ႈၼႄး။ ၵၢၼ်ႁဝ်းယူႇႁေႃယူႇႁိူၼ်း ယူႇၸွမ်းဝၢၼ်ႈၸွမ်းၶူင်ႇ ယူႇၸွမ်းဝၢၼ်ႈၸွမ်းမိူင်း ပေႃးႁဝ်းဢမ်ႇႁဵတ်းၸွမ်းပိူၼ်ႈလႃးလႃးၵေႃႈ ဢမ်ႇလႆႈ မၢင်ၸိူဝ်ႉမၢင်မဵဝ်းၵေႃႈ။ မိူဝ်ႈၸဝ်ႈႁဝ်းယၢမ်ႈၸၢင်ႈတိုဝ်းၵမ်တြႃးမႃးတႄႉၵေႃႈ လိူဝ်သေဝႃႈ ၼိုင်ႈ မိူဝ်ႈၶဝ်ႈဝၢႆး၊ သွင်မႃး မိူဝ်ႈၵၢင်ဝၢႆး၊ သၢမ်မႃး မိူဝ်ႈဢွၵ်ႇဝၢႆးၵေႃႈယဝ်ႉ။ ၵူၺ်းၵႃႈ ၼႂ်းၵၢင်ၵႄႈ ၼႂ်းၼၼ်ႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းမႃး ႁဵတ်းတီႈႁိူၼ်းၼႆႉ ႁွင်ႉဢူၺ်းၵေႃႉ ၽႂ်ပဵၼ်လႆႈတီႈလႂ်ၼႆၵေႃႈ ႁဝ်းဢွၼ်ၵၼ်ႁဵတ်းၼႃႇ။ 7 ၶမ်ႈ 8 ၶမ်ႈ ပေႃး 9 ၶမ်ႈၵေႃႈ ပွၵ်ႈႁိူၼ်းၽႂ်ႁိူၼ်းမၼ်း။ 14 15 ၶမ်ႈ မႃးၼွၼ်းႁဵတ်း၊ ပေႃး 1 ၶမ်ႈၵေႃႈ ပွၵ်ႈႁိူၼ်းၽႂ်ႁိူၼ်းမၼ်းၼႆႉ ႁဵတ်းၸိူင်ႉၼႆ။ ၼႂ်းဝႃႇၵေႃႈ ႁဵတ်းၸိူင်ႉၼႆသေႇသေႇ။ ၼၼ်ႉၵေႃႈ 7 ဝၼ်းၼႆႉ 9 ဝၼ်းၼႆႉ ႁဵတ်းၸိူင်ႉၼႆ။ ပဵၼ်ပုတ်ႇႁိူၼ်းၼိုင်ႈယဝ်ႉ ၸပ်းႁိူၼ်းၼိုင်ႈ၊ ႁိူၼ်းၼိုင်ႈယဝ်ႉ ၸပ်းႁိူၼ်းၼိုင်ႈ ႁဵတ်းၸိူင်ႉၼႆ။ ၶိုဝ်းမၼ်းပေႃးဢုၼ်ႇၶိူင်ႈဝႆႉသေႇသေႇၼၼ်ႉၼႃႇ ႁဝ်းၽွမ်ႉတႃႇတေ တေႃႇတိုၵ်းၵိလေႇသႃႇၼၼ်ႉၼႃႇ ပေႃးထိုင်ပၢင်တြႃးမႃးၼႆႉ ႁဝ်းတေလႆႈႁဵတ်း ၵေႃႈဢွၼ်ၵၼ်ႁဵတ်းၸိူင်ႉၼႆယူႇတိၵ်းတိၵ်း။ ႁဝ်းၵေႃႈမိူၼ်ၼၼ်ၼင်ႇၵဝ်ႇ ၵူၺ်းၵႃႈမၼ်းယၢပ်ႇ ပေႃးႁဝ်းၵႂႃႇ ၶၢႆႉၵႂႃႇၵေႃႉဝၢၼ်ႈၵေႃႉမိူင်းယဝ်ႉၵေႃႈ ၵေႃႉႁေႃၵေႃႉႁိူၼ်းယဝ်ႉၼႆၵေႃႈ ၵၢၼ်မၼ်းၼႆႉ မၼ်းၶႂ်ႈယၢပ်ႇဝႆႉ တႃႇတေမႃးၸူးၵၼ်ၼႆႉ မၼ်းငၢႆႈငၢႆႈ ၸင်ႇဝႃႈမၼ်းပဵၼ်ဢၼ်ႁဵတ်းယၢပ်ႇတႄႉတႄႉ။ မၼ်းပဵၼ်တၢၼ်ႇၼၼ်ႉၵွၼ်ႇၼႃႇ မၼ်းၸင်ႇတေလီဢႃႈ။ ပေႃးဢမ်ႇပဵၼ်ၼၼ်ၼႆႉ ၶွင်ဝႃႈတူဝ်ႁဝ်းၼႆႉ ႁဝ်းလိူၵ်ႈလႆႈၼႃႇ မၢင်ၸိူဝ်ႉမၢင်မဵဝ်းၼႆႉ ႁဝ်းဝၢင်းလႆႈ ပေႃးမၼ်းသုၵ်ႉသၵ်ႉၼႃႇ ၽိင်ႈထုင်းမၢင်ၸိူဝ်ႉမၢင်မဵဝ်းၼႆႉ ပေႃးမၼ်းတေသုၵ်ႉသၵ်ႉ ပေႃးမၼ်းတေပဵၼ်ဢၵုသူဝ်ႇ ပေႃးမၼ်းတေပဵၼ်သူပ်းပဵၼ်ၵမ်း ပေႃးမၼ်းတေပဵၼ်ၶီႈသူပ်းၶီႈၵမ်း မၼ်းတေလႆႈၽိတ်းလႆႈထဵင်ၵၼ်ၼႆႉ ႁဝ်းလူဝ်ႇဝဵၼ်ႉၼႆႉလီ။ မၼ်းပဵၼ်ၵုသူဝ်ႇၼႆႉ မၼ်းတေယဵၼ်းပဵၼ်ဢၵုသူဝ်ႇပႅတ်ႈဢႃႈ။ ဢၼ်တႄႉဢၼ်ႁဵတ်းၵၢၼ်ၵုသူဝ်ႇ ၵူၺ်းၵႃႈ ပေႃးၵႂႃႇႁဵတ်းသမ်ႉပဵၼ်ဢၵုသူဝ်ႇ ဢၼ်ၼႆႉၵေႃႈ ဢမ်ႇလီပဵၼ်ဢႃႈ။ ၵုသူဝ်ႇမဵဝ်းၼၼ်ႉၼႆႉၵေႃႈ သုမ်းလွၵ်ႇသုမ်းလၢႆဢႃႈ။ တႃႇႁဝ်းယူႇၵတ်းၵတ်းယဵၼ်ယဵၼ် ယင်းတေလီဢႃႈ။ ၵူၺ်းၵႃႈ ပေႃးမိူဝ်ႈမၼ်းဢမ်ႇမီးၽႂ်သုၵ်ႉယုင်ႈ မိူဝ်ႈပိူၼ်ႈႁဵတ်းၵၢၼ် ပိူၼ်ႈၵေႃႈႁဵတ်းၵၢၼ်ပိူၼ်ႈၵႂႃႇ။ ပေႃးထိုင်မိူဝ်ႈဢမ်ႇမီးၵၢၼ်သင်မႃး ႁဝ်းၵေႃႈသမ်ႉႁဵတ်းၵၢၼ်ႁဝ်းၼႆႉ ပေႃးမေႃဝႆႉဝၢင်းၸႂ်ၼႆၵေႃႈ လီယူႇၼင်ႇၵဝ်ႇ။ ၵူၺ်းၵႃႈ ႁဝ်းလူဝ်ႇတူၺ်းဢွင်ႈတီႈမၼ်းၼၼ်ႉၼႃႇ။ ပေႃးမၼ်းသုၵ်ႉသၵ်ႉပူၼ်ႉ ပေႃးၵိရိယႃႇမၼ်းပူၼ်ႉ လၢႆးယွႆႈမၼ်းပူၼ်ႉၼႆၵေႃႈ ႁဝ်းၵေႃႈလူဝ်ႇဝဵၼ်ႉဝႆႉ။ ၵွပ်ႈပိူဝ်ႈသင်လႃႇ တူဝ်ႁဝ်းၼႆႉ မၼ်းလိူၵ်ႈလႆႈ ဢမ်ႇမီးၽႂ်တေမႃးပင်းၶပ်းႁဝ်း။ ၶွင်ဝႃႈ သဵၼ်ႈတၢင်းဢၼ်ႁဝ်းတေၵႂႃႇၼႆႉ ပေႃးမၼ်းဢမ်ႇၸႂ်ႈသဵၼ်ႈတၢင်းလီၼႆႉ ႁဝ်းၵေႃႈဢမ်ႇလူဝ်ႇမိူဝ်း၊ မၼ်းၶႂ်ႈလီ ၶႂ်ႈထွတ်ႈ ၶႂ်ႈမျၢတ်ႈ ၸိူင်ႉႁိုဝ် ၶႂ်ႈလႆႈငိုၼ်းလႆႈၶမ်း ၼမ်တၢၼ်ႇႁိုဝ်ၼႆၵေႃႈ မၼ်းလူဝ်ႇဝဵၼ်ႉ မၼ်းလူဝ်ႇဝဵၼ်ႉပႅတ်ႈၵမ်းလဵဝ် မၼ်းလီသေလၢႆ။ ဢၼ်ၼႆႉၵေႃႈ ႁဝ်းလိူၵ်ႈလႆႈ။ တေဝႃႈပိူၼ်ႈႁဵတ်းပၼ်ႁဝ်းၵေႃႈဢမ်ႇၸႂ်ႈ၊ တေဝႃႈပိူၼ်ႈၸီႉသင်ႇပၼ်ႁဝ်းၵေႃႈဢမ်ႇၸႂ်ႈ၊ တေဝႃႈပိူၼ်ႈတဵၵ်းတဵင်ပၼ်ႁဝ်းၵေႃႈဢမ်ႇၸႂ်ႈ လူး ၶွင်ၵၢၼ်ႁဝ်းၼႃႇ။ ပေႃးႁဝ်းတေႁဵတ်းၵၢၼ်လီၼႆႉ မၼ်းတေမီးၽႂ်မႃးႁႄႉႁပ်ႉတပ်ႉလႆႈလႃႇ။ မၼ်းဢမ်ႇမီးၽႂ်တႃႇတေမႃးႁႄႉႁပ်ႉတပ်ႉလႆႈ။ ၼႆႉၵေႃႈ မၼ်းမီးတီႈဢၼ်ႁဝ်းမေႃဝၢင်းၵၢၼ်ႁဝ်းၸွမ်း။ ၵွပ်ႈပိူဝ်ႈၵၢၼ် ပေႃးႁဝ်းဝႆႉၸႂ်ဝႃႈ ၵၢၼ်ပတိပတ်ႉ ၵျၢင်ႉတိုဝ်းၵမ်တူဝ်ႁဝ်းၼႆႉ မၼ်းပဵၼ်ၶေႃႈလမ်ႇလွင်ႈၼႆႉ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပဵၼ်လွင်ႈလဵၵ်ႉပႅတ်ႈသဵင်ႈသဵင်ႈ။ ပေႃးႁဝ်းယူႇ ယင်းလႆႈၵိၼ်ၶဝ်ႈယူႇ၊ ႁဝ်းဢမ်ႇမီးၼီႈမီးသိၼ်၊ ႁဝ်းဢမ်ႇထုၵ်ႇၼီႈထုၵ်ႇသိၼ် မၼ်းယူႇတီႈလႂ်ၵေႃႈ ၵတ်းယဵၼ်။ ၵူၼ်းႁဝ်းၼႆႉ ၵိူတ်ႇမႃးၵေႃႈ ပေႃးယူႇပေႃးၵိၼ် ႁဝ်းဢမ်ႇမီးၼီႈမီးသိၼ်ၵေႃႈ ပျေႃႇယဝ်ႉဢႃႈ။ တီႈတႄႉမၼ်း မၼ်းဢမ်ႇၸႂ်ႈလူဝ်ႇမီးသင်ၼမ်၊ မီးငိုၼ်းမီးၶမ်းၼမ် ႁႃငိုၼ်းႁႃၶမ်းၼမ်ၵေႃႈ ဝၢႆးမႃး လုၵ်ႈလၢၼ်ၽိတ်းၵၼ်ၵူၺ်း။ ၵဝ်လႆႈၵႄႇ မႂ်းလႆႈၼမ်ဝႃႈ။ ႁဵတ်းၵေႃႈ ႁႂ်ႈမႃးၶဝ်ၽိတ်းၵၼ် ႁဵတ်းၵေႃႈ ႁႂ်ႈမႃးဢမ်ႇတူၺ်းၼႃႈၵၼ်ၼႃႇ။ ႁဝ်းႁၼ်တင်းၼမ်ၼေႃႈ။ မၢင်ၵေႃႉ ပေႃးႁႅမ်ပေႃးၶႃႈၵၼ်ၼႃႇ။ မိူင်းႁဝ်းတႄႉ ပေႃးဢမ်ႇပေႃးသူႈမီးၼင်ႇၵဝ်ႇ။ ပေႃးပဵၼ်မိူင်းပိူၼ်ႈၼႆႉ ပိူၼ်ႈႁႅမ်ၵၼ်တႄႉ ႁိမ်ဢမူၺ်ႇၵၼ်။ မၢင်ၵေႃႉ ယင်းဢမ်ႇပႆႇတၼ်းထိုင် ပေႃးလူဝ်ႇဢဝ်ပေႃႈဢဝ်တၢႆမႄႈတၢႆယဝ်ႉၼႃႇ။ ၵွပ်ႈပိူဝ်ႈၶႂ်ႈလႆႈဢမူၺ်ႇၶႃႈၵုၼ်ၼႆႉ။ မၼ်းလီၵူဝ်တၢၼ်ႇၼၼ်ႉၼႃႇ။ ငိုၼ်းၶမ်းၼႆႉၵေႃႈ ပေႃးမီးၼမ်ၵေႃႈ ဢၼ်ႇတရႄႇၼမ်ၼင်ႇၵဝ်ႇ။ ဢၼ်တေၵႂႃႇၸွမ်းႁဝ်းလႆႈၼႆႉ ငိုၼ်းၶမ်းတေၵႂႃႇဢမ်ႇၵႂႃႇလႆႈ၊ ဝၢၼ်ႈမိူင်းတေၵႂႃႇဢမ်ႇၵႂႃႇလႆႈ၊ လုၵ်ႈလၢၼ်ႁဝ်းတေၵႂႃႇဢမ်ႇၵႂႃႇလႆႈ၊ မီးဢုတ်ႉၸႃႇၶူဝ်းၶွင် ယႂ်ႇၼႃႇ တဵမ်ဝၢၼ်ႈတဵမ်မိူင်းၵေႃႈ ဢမ်ႇၵႂႃႇလႆႈ။ လိူဝ်သေၵၢၼ်လီ ဢၼ်ႁဝ်းလႆႈႁဵတ်း ဢၼ်တေၵႂႃႇၸွမ်းႁဝ်း။ ႁဝ်းႁဵတ်းလီၵေႃႈ ႁဝ်းတေလႆႈလီ၊ ႁဝ်းႁဵတ်းႁၢႆႉၼႆၵေႃႈ ႁဝ်းၵေႃႈတေလႆႈႁၢႆႉ။ မီးဢၼ်ၼႆႉၵေႃႈ တေၵႂႃႇၸွမ်းႁဝ်း။ ၵွပ်ႈပိူဝ်ႈၼၼ် ႁဝ်းသမ်ႉပွၵ်ႈမိူဝ်းၶိုၼ်းတီႈၽြႃးပဵၼ်ၸဝ်ႈ တီႈၸဝ်ႈဢႃႇၼၼ်ႇတႃႇထၢမ်ၼၼ်ႉ ၽြႃးပဵၼ်ၸဝ်ႈၵေႃႈ ဝႃႈဝႆႉၵမ်းလဵဝ်။ ၵွပ်ႈပိူဝ်ႈမၼ်းၶဝ်ႈၵပ်းၵၢႆႇလူၺ်ႈလွင်ႈၸႂ် တီႈဢၼ်ႁဝ်းသပ်းလႅင်းၵႂႃႇၼႆႉ။ ၵူၼ်းႁဝ်းၼႆႉၼႆဝႃႈ ပေႃးၶႂ်ႈဢသၢၵ်ႈယၢဝ်းၼၼ်ႉၼႃႇ ယဝ်ႉၵေႃႈမီး တၢင်းၶႆႈတၢင်းပဵၼ်ၼွႆႉ ပေႃးမီးယေႃးၵႃႇၼၼ်ႉၼႃႇ ႁဝ်းဝႃႈၼေႃႈ။ ၵူၼ်းႁဝ်းမၢင်ၵေႃႉၼႆႉ ဢမ်ႇၸႂ်ႈလူး ပဵၼ်ၵူႈဝၼ်း ပေႃးဝၼ်းမိူဝ်ႈၼႆႉႁၢႆ မိူဝ်ႈၽုၵ်ႈ ပေႃးလူဝ်ႇၵႂႃႇယႃထႅင်ႈယဝ်ႉဝႃႈ။ ၵူၼ်းပဵၼ်ယေႃးၵႃႇ ၸဝ်ႈယေႃးၵႃႇၼႆႉ ၵမ်းဝူင်ႈၼႆႉႁၢႆ ဝူင်ႈၼႃႈ ပေႃးလူဝ်ႇၵႂႃႇႁႃထႅင်ႈယဝ်ႉဝႃႈ။ မၼ်းဢမ်ႇမီးမိူဝ်ႈၵတ်းယဵၼ်ၼေႃႈ တူဝ်ႁဝ်းၵေႃႈတုၵ်ႉၶ ငိုၼ်းၵေႃႈသဵင်ႈ တုၵ်ႉၶၵေႃႈတုၵ်ႉၶ ဢၼ်လႂ်ၵေႃႈ တေလႆႈယိူၼ်ႉၵိၼ် ဢူတ်းၵိၼ် တေၵိၼ်ဢၼ်လႂ်ၵေႃႈ ဢမ်ႇၸၢင်ႈၵိၼ်တႄႉတႄႉ။ ပေႃးၵိၼ်မႅၼ်ႈမႃးသမ်ႉ ယေႃးၵႃႇတူဝ်ၸဝ်ႈၵဝ်ႇ သမ်ႉပဵၼ်ထႅင်ႈၼႆႉ မၼ်းၵေႃႈပဵၼ်ဢၼ်ယၢပ်ႇ။ ပေႃးဢမ်ႇမီးယႃႈ ယႃၵႄႈမၼ်းၼႆၵေႃႈ ၽြႃးပဵၼ်ၸဝ်ႈဝႃႈ ယႃႇပေၵႂႃႇဝူၼ်ႉဝႃႈ လွင်ႈတၢင်းလင်ၼၼ်ႉ။ ၵမ်ႈၼမ်ၼႆႉ ၵူၼ်းႁဝ်းၼႆႉ ၵႆႉဢဝ်ဝူၼ်ႉလွင်ႈတၢင်းလင်မႃး ပဵၼ်တၢင်းတုၵ်ႉၶဝႃႈ။ ဢၢႆႈဝူၼ်ႉၸၢမ်ႇဝူၼ်ႉၶၢမ်ႇ ၵႂႃႇၵူႈသၢမ်သႅၼ်းပိူင်။ ယဝ်ႉၵေႃႈ ယႃႇပေၵႂႃႇဝူၼ်ႉဝႃႈ လွင်ႈတၢင်းၼႃႈ မၼ်းတေပဵၼ်ႁိုဝ်ၵေႃႈ ဢၼ်လမ်ႇလွင်ႈမၼ်းၼႆႉ ႁႂ်ႈတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ဢႃႈ။ ဢၼ်မၼ်းမီးတႄႉ ယူႇတႄႉ ပဵၼ်တႄႉၼႆႉ လွင်ႈဢၼ်တီႈမၼ်းပဵၼ်လႆႈ လွင်ႈတီႈမၼ်းယဝ်ႉၵေႃႈ ယႃႇပေဢဝ်မႃးဝူၼ်ႉ။ လွင်ႈတီႈဢၼ်မၼ်းယင်းပႆႇထိုင်ၼၼ်ႉၵေႃႈ ယႃႇပေၵႂႃႇလၢမ်းၶၢတ်ႈမၼ်းဝႃႈ။ ဢၼ်လမ်ႇလွင်ႈၼႆႉ လူဝ်ႇတိုၼ်ႇယူႇၸဝ်ႈၵေႃႈ ၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ဢမ်ႇၸၢင်ႈႁဵတ်းႁိုဝ်ၼႆၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဝႃႈ ဢေႃႈ လူမ်းထူၺ်ႈၸႂ်ၼႆႉ ယင်းတိုၵ်ႉၶဝ်ႈတိုၵ်ႉဢွၵ်ႇယူႇၼေႃႈ။ ပေႃးမိူဝ်ႈလႂ်ၵိုတ်းၼႆ ၵဝ်ဢမ်ႇမီးယဝ်ႉၼႆၼႆႉ သမ်ႉဝႃႈၵဝ် ၽဝၸၢတ်ႈၼႆႉၼႆႉ ၵဝ်လႆႈႁဵတ်းသင်ဝႆႉၽွင်ႈၼေႃႈၼႆႉ သမ်ႉလူဝ်ႇၶိုၼ်းဝူၼ်ႉၶူၼ်ႉၶႆႈတူၺ်း လွင်ႈတၢင်းႁဵတ်းၸဝ်ႈၵဝ်ႇတင်းၵမ်း။ ၵူၺ်းၵႃႈ ဢၼ်လင်ပူၼ်ႉၵေႃႈပူၼ်ႉယဝ်ႉ ဢမ်ႇပေႃးလီဢဝ်မႃးဝူၼ်ႉၼႃႇၼေႃႈ လွင်ႈဢမ်ႇလီဢမ်ႇငၢမ်းတႄႉ။ ဢၵုသူဝ်ႇတင်းမူတ်းတင်းသဵင်ႈ ဢၼ်တီႈႁဝ်းလႆႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼၼ်ႉ ထုၵ်ႇလီဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်းထႅင်ႈဝႃႈ။ ၵမ်းၼႆႉ တၢင်းဢမ်ႇလီ ဢၵုသူဝ်ႇမႂ်ႇမႂ်ႇ ဢၼ်ႁဝ်းဢမ်ႇပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉၼႆၵေႃႈ ယႃႇပေၶိုၼ်းဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်းလႃးလႃးဝႃႈ။ ၵမ်းၼႆႉ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉ ဢဝ်သေႇသေႇၼႆၼႆႉၵေႃႈ ႁႂ်ႈပႂ်ႉပႃးၸွမ်းတူဝ်သေႇသေႇ။ တီႈၵႄႇသုတ်းမၼ်းၼႆႉၵေႃႈ မၼ်းၵေႃႈတေဢမ်ႇတူၵ်းတီႈၸႃႉၼၼ်ႉၼႃႇ။ ဝႃႈၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼႆႉ ဢၼ်ၵဝ်ႇသေတႃႉၵေႃႈ ၵူၺ်းၵႃႈ ၶေႃႈထီႉသီႇမႃးၼႆႉ ၵုသူဝ်ႇမႂ်ႇ တီႈဢၼ်ယင်းပႆႇလႆႈၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈဢႃႈ။ ၵုသူဝ်ႇ တႃႇတေလႆႈမၵ်ႉလႆႈၽူဝ်ႇၼၼ်ႉၼႃႇ ပဵၼ်ၵုသူဝ်ႇမႂ်ႇမၼ်းၼႃႇ။ ႁႂ်ႈႁဝ်းတိုၼ်ႇယူႇၵပ်းပၸ်ႉၸုပၼ်ႇ ဢမ်ႇဝူၼ်ႉတၢင်းလင် ဢမ်ႇဝူၼ်ႉတၢင်းၼႃႈ ယူႇတၢမ်းသၽႃႇဝပိူင်တႄႉ တီႈမၼ်းၵိူတ်ႇၶိုၼ်ႈပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇမီးဢၼ်လႂ်သေဢၼ် ႁႄႉၸိူဝ်ႉႁႄႉသမ်ႇသေပိူင် တီႈဢၼ်ဝႃႈပဵၼ်ၶွင်ႁဝ်းၼႆႉ။ ၵူၺ်းၵႃႈ ဢၼ်မၼ်းမီးတႄႉယူႇမိူဝ်ႈလဵဝ်ၼႆႉ ၸဵပ်းလႄႈသင် ၵူၼ်ႉလႄႈသင် ၶိုၼ်ႈလႄႈသင် တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈဢွၵ်ႇယူႇၼၼ်ႉလႄႈသင် ဢၼ်ၼႆႉတႄႉ မၼ်းၵိူတ်ႇၶိုၼ်ႈယူႇ ပၸ်ႉၸုပၼ်ႇ ၽွင်းယၢမ်းလဵဝ် မၼ်းဢမ်ႇလႅၼ်ပႅတ်ႈ မၼ်းမီးတႄႉပဵၼ်တႄႉ။ တူၺ်းယဝ်ႉၵေႃႈ တေလႆႈယွမ်းႁပ်ႉမၼ်းၵႂႃႇၸိူင်ႉၼၼ် ပွင်ႇဝႃႈ တေလႆႈထိင်းၸႂ်ၼၼ်ႉၼႃႇ။ ယႃႇပေၵုမ်ႇၵႃႈၸႂ် ယႃႇပေၵႂႃႇဝူၼ်ႉ ႁႂ်ႈမႃးပဵၼ်လွင်ႈတၢင်းတုၵ်ႉၶၶၢၼ်ၸႂ်။ ၵူၼ်းႁဝ်းၼႆႉၼႆႉ ပေႃးၸႂ်တူၵ်းယဝ်ႉ ၸႂ်ဢမ်ႇလီယဝ်ႉၼႆၵေႃႈ တၢၼ်ႇဢသၢၵ်ႈယၢဝ်းၵေႃႈ ဢသၢၵ်ႈပွတ်း၊ တၢၼ်ႇၼၢၼ်းတၢႆၵေႃႈ ၸဵဝ်းတၢႆ၊ တၢၼ်ႇၼၢၼ်းထဝ်ႈၵေႃႈ ၸဵဝ်းထဝ်ႈ။ မၼ်းပဵၼ်ၸိူင်ႉၼၼ်ၼႃႇ၊ မၼ်းလုၵ်ႉတီႈၸႂ်မႃး။ ပေႃးၸႂ်တူၵ်းယဝ်ႉၼႆၵေႃႈ ၵႂႃႇမူတ်းၵမ်းလဵဝ်ဢႃႈ ယင်းၵေႃႈ။ ၵွပ်ႈပိူဝ်ႈၼၼ်ၼႆႉ ဢႃႇႁႃႇရတၢင်းၸႂ်ၼႆႉ မၼ်းလီယႃယူႇဢႃႈ။ ၵွပ်ႈပိူဝ်ႈ ယေႃးၵႃႇ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းလုၵ်ႉတီႈၸႂ်မႃးဢွၼ်တၢင်းဝႃႈ။ ယေႃးၵႃႇၸႂ် 32၊ ယေႃးၵႃႇသူပ်း 32၊ ယေႃးၵႃႇတူဝ်ၼႆႉ 32 ဝႃႈ။ မၼ်းသမ်ႉလုၵ်ႉတီႈသင်လႃႇ၊ လုၵ်ႉတီႈမၼေႃးတုၸရိူၵ်ႈ ဝၸီႇတုၸရိူၵ်ႈ ၵႃႇယတုၸရိူၵ်ႈဝႃႈ။ လုၵ်ႉတီႈဢၼ်ၼႆႉလႄႈ ပေႃႇၵိူတ်ႇၶိုၼ်ႈပဵၼ်မႃးဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ ၸႂ်ႁဝ်းတေဢမ်ႇဝၢင်ႇဝိူဝ်ႈ၊ ၼင်ႇႁိုဝ်လႄႈ ၸႂ်ႁဝ်းတေဢမ်ႇၵႂႃႇထၢင်ႇၽိတ်းထၢင်ႇပိူင်ႈ၊ ၼင်ႇႁိုဝ်လႄႈ ၸႂ်ႁဝ်းတေဢမ်ႇၵႂႃႇၶွႆပိူၼ်ႈ ၵႂႃႇဢိတ်ႉသႃႇမိတ်ႉသရိယၼိူဝ်ပိူၼ်ႈၼႆတႄႉၵေႃႈ ႁဝ်းၵေႃႈသမ်ႉလူဝ်ႇထိင်းၸႂ်ႁဝ်း တီႈမၼ်းပဵၼ်ယူႇ။ ၼင်ႇႁိုဝ်တၢင်းဢုပ်ႇတၢင်းလၢတ်ႈႁဝ်းၼႆႉၼႆႉ မၼ်းတေမီးၼမ်ႉမီးတူဝ် မၼ်းတေမီးၵႃႈမီးၶၼ်ၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇလႆႈမေႃဢုပ်ႇမေႃလၢတ်ႈ။ လႃႈလီႈလၢတ်ႈၵႂႃႇၵႃႈဝႃႈၵႃႈပဵၼ်၊ လႃႈလီႈၵိၼ်ၵႂႃႇၵႃႈဝႃႈၵႃႈပဵၼ်ၵေႃႈ ဢမ်ႇလႆႈၼင်ႇၵဝ်ႇ။ ယေႃးၵႃႇၼႆႉ မၼ်းမႃးၵူႈၸိူဝ်ႉ၊ ယေႃးၵႃႇယၢၼ်ႇသူႇလႄႈသင်၊ ယေႃးၵႃႇတူဝ် ယေႃးၵႃႇတၢင်းဢႃႇႁႃႇရတၢင်းၵိၼ်ၼၼ်ႉလႄႈသင် ၸိူဝ်းၼႆႉ မၼ်းတေမႃးယႃႉၵဝ်းႁဝ်း တေႁဵတ်းႁႂ်ႈႁဝ်းဢမ်ႇသဝၢႆးတုၵ်ႉၶယူႇသေႇသေႇ။ ၼႂ်းတူဝ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ႁဝ်းလူဝ်ႇမေႃထိင်းတူဝ်ႁဝ်း တေႁဵတ်းသင် တေၵႂႃႇလႂ်မႃးလႂ်ၼႆၵေႃႈ ဢၼ်လႂ်တီႈမၼ်းထုၵ်ႇမၢၼ်ႇမႅၼ်ႈၼႆၵေႃႈ ႁဝ်းၵေႃႈသမ်ႉလူဝ်ႇလႆႈထိင်းတူဝ်ႁဝ်းၼင်ႇၵဝ်ႇ။ လွင်ႈဢဝ်တူဝ်ၸႂ်ပိူၼ်ႈတၢႆလႄႈသင်၊ လွင်ႈဢဝ်လၵ်ႉဢဝ်ၶူဝ်းၶွင်ပိူၼ်ႈလႄႈသင်၊ လွင်ႈဢၼ်ၵူတ်ႉၽူဝ်ၵူတ်ႉမေးပိူၼ်ႈလႄႈသင်၊ လွင်ႈလႆႈဢဝ်တူဝ်ၵႂႃႇႁဵတ်းတီႈဢမ်ႇလီဢမ်ႇငၢမ်း ႁဵတ်းတီႈလွင်ႈတၢင်းမိူၵ်ႈ လွင်ႈတၢင်းလိူင်ႇၼၼ်ႉလႄႈသင် ဢမ်ႇလီႁဵတ်းဝႃႈ။ ၵၢၼ်တၢင်းလီ ၵၢၼ်ဢမ်ႇလီ တင်းမူတ်းတင်းသဵင်ႈၼႆႉ ထုၵ်ႇလီႁဵတ်းၵၢၼ်လီဝႃႈ။ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼၼ်ႉ ဢဝ်တူဝ်ႁဝ်းမႃး ႁဵတ်းၵၢၼ်တြႃးၼၼ်ႉၼႃႇ၊ ႁဵတ်းၵၢၼ်ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼႆႉ ၼႆႉမၼ်းပဵၼ်ၵၢၼ်လီလိူဝ်ပိူၼ်ႈသဵင်ႈသဵင်ႈဝႃႈ။ ပေႃးပဵၼ်ၸိူင်ႉၼၼ်ၼႆၸိုင် ၵူၼ်းၼႆႉ ပေႃးမၼ်းထိင်းၸႂ် ထိင်းသူပ်း ထိင်းတူဝ်လႆႈ ၵွပ်ႈပိူဝ်ႈ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်ၼႆႉ မၼ်းၵိူတ်ႇၶိုၼ်ႈမႃးယူႇ 96။ ပေႃးဝူၼ်ႉတၢင်းလင်တၢင်းၼႃႈ မႃးလူမ်ပဵၼ်ယူႇ 108 လႄႈ ပၸ်ႉၸုပၼ်ႇၼၼ်ႉ ပိူၼ်ႈႁွင်ႉဝႃႈ ယေႃးၵႃႇ 108 ၼၼ်ႉ။ ၵွပ်ႈပိူဝ်ႈမၼ်းလုၵ်ႉမႃးတီႈၸႂ်လႄႈ တီႈသူပ်းလႄႈ တီႈတူဝ်ဝႃႈ။ ပေႃးႁဝ်းဢမ်ႇထိင်းၸႂ် ထိင်းသူပ်း ထိင်းတူဝ်လႆႈၼႆၵေႃႈ မိူၼ်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပေႃးႁဝ်းထိင်းၸႂ် ထိင်းသူပ်း ထိင်းတူဝ်လႆႈၼႆၵေႃႈ တၢၼ်ႇဢသၢၵ်ႈတေပွတ်းၵေႃႈ သမ်ႉယၢဝ်းဝႃႈ၊ တၢၼ်ႇတေထဝ်ႈဝႆးၵေႃႈ ၼၢၼ်းထဝ်ႈဝႃႈ။ ၵိၼ်သင်ၵေႃႈဝၢၼ်ဝႃႈ၊ ဢၼ်ႁဝ်းဢမ်ႇယၢမ်ႈၵိၼ်တႂ်ႈၵိၼ်ၼိူဝ်ၼၼ်ႉ မၢင်ပွၵ်ႈ ပေႃးၵိၼ်သင်ၵေႃႈ မၼ်းဢမ်ႇႁူႉၸဵပ်း ဢမ်ႇႁူႉၽဵတ်း ဢမ်ႇႁူႉၶူမ်မၼ်းၼႃႇၼေႃႈ။ ၵူၺ်းၵႃႈ ပေႃးႁဝ်းယၢမ်ႈၽိုၵ်းၸႂ် ၽိုၵ်းသူပ်း ၽိုၵ်းတူဝ်ဝႆႉယဝ်ႉၼႆၵေႃႈ ၵိၼ်ၶဝ်ႈၵေႃႈ ယင်းဝၢၼ်ဝႃႈၼႆ။ ယေႃးၵႃႇတၢင်းၸဵပ်းၵေႃႈ ဢမ်ႇၼပ်ႉတေႃႇတေမီးတေပဵၼ်ဝႃႈ။ ၵွပ်ႈပိူဝ်ႈသင်ၼႃႇ မၼ်းၵႂႃႇလၢင်ႉယေႃးၵႃႇ ၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇ၊ ၵွပ်ႈပိူဝ်ႈႁဝ်းၵဵပ်းသိမ်းဝႆႉမႃးႁိုင်လႄႈ မိူၼ်ၼင်ႇဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈၼႆႉ မၼ်းၵႂႃႇလၢင်ႉ။ ၸွင်ႇဝႃႈ တူဝ်သႂ် ၸႂ်ၼိမ် ၺၢၼ်ႇၵိူတ်ႇ။ တႃႇတေႁဵတ်းႁႂ်ႈႁဝ်းတူဝ်သႂ် ၸႂ်သႂ်လႆႈၼၼ်ႉၼႆႉၵေႃႈ ၵွပ်ႈပိူဝ်ႈ တေလႆႈဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီဝႃႈ။ တႃႇတေႁဵတ်းႁႂ်ႈႁဝ်းတူဝ်ၼိမ် ၸႂ်ၼိမ်လႆႈၼၼ်ႉၼႆႉၵေႃႈ တေလႆႈၼင်ႈသမႃႇထိဝႃႈ။ ပေႃးၸုၵ်းသမႃႇထိၵေႃႈ မၼ်းဢမ်ႇၼိမ်၊ ပႆသမႃႇထိၵေႃႈ မၼ်းဢမ်ႇၼိမ်၊ ၼွၼ်းသမႃႇထိၵေႃႈ မၼ်းဢမ်ႇၼိမ်။ ပေႃးၼင်ႈသမႃႇထိၼႆႉ ပေႃးမၼ်းယူႇ ယူႇ မၼ်းဝူၼ်ႉ ဝူၼ်ႉ ဝူၼ်ႉ ဝူၼ်ႉၵႂႃႇ ၸႂ်တီႈမၼ်းၽူင်ႉၽူင်ႉ ပိဝ်ပိဝ်ပိဝ်ၵႂႃႇၼၼ်ႉ ၵွႆႈၵွႆႈႁၢႆလူင်း ႁၢႆလူင်း ႁၢႆလူင်း တေႃႇထိုင်မၼ်းပူၼ်ႉၼိမ်ၵႂႃႇလႆႈ။ လိူဝ်သေႁၼ်ၸဵပ်း ႁၼ်တုၵ်ႉၶ မၼ်းၵေႃႈၼိမ်ပႅတ်ႈလၢႆးလဵဝ်၊ ၸႂ်မၼ်းပိဝ်ၵႂႃႇ မၼ်းၵႂႃႇလၢႆၽၢႆႇလၢႆပၢႆးၼၼ်ႉၼႃႇ။ ၸင်ႇဝႃႈ သမႃႇထိၼႆႉၼႆႉ တေႁဵတ်းႁႂ်ႈႁဝ်းတူဝ်ၼိမ် ၸႂ်ၼိမ်။ ဝိပသ်သၼႃႇၼၼ်ႉၼႆႉ သမ်ႉတေႁဵတ်းႁႂ်ႈပိင်ႇၺႃႇ ပၺ်ႇၺႃႇႁဝ်းၼၼ်ႉၵိူတ်ႇ။ ဝိပသ်သၼႃႇၼႆႉ ႁၼ်တၢမ်းသၽႃႇဝပိူင်တႄႉ တီႈမၼ်းပဵၼ် ႁွင်ႉဝႃႈ ဝိပသ်သၼႃႇ။ ဝိပသ်သၼႃႇၼႆႉ ဢမ်ႇၸႂ်ႈဝႃႈ ဢၼတ်ႉတ ဢမ်ႇၸႂ်ႈ။ ႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇ တီႈမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇယူႇၼႆႉ မၼ်းသမ်ႉဢမ်ႇၸႂ်ႈၶွင်ၵဝ်၊ မၼ်းပဵၼ်လွင်ႈၶွင်မၼ်း။ ၵွပ်ႈပိူဝ်ႈၼၼ်လႄႈ ၸင်ႇလႆႈဝႃႈ မၼ်းပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ဝိပသ်သၼႃႇ ႁၼ်သၽႃႇဝ တီႈဢၼ်မၼ်းပဵၼ်ယူႇၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ မၼ်းၶႂ်ႈမီးႁိုဝ်ၵေႃႈယဝ်ႉ သမ်ႇမႃႇတိတ်ႉထိၼႆႉ ႁႂ်ႈၶဝ်ႈၵႂႃႇႁၼ်လီလီငၢမ်းငၢမ်း။ မၼ်းႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇၵေႃႈ ပဵၼ်လွင်ႈၸဵပ်း လွင်ႈမႅပ်ႇ လွင်ႈမႆႈ လွင်ႈသႅပ်ႇ လွင်ႈၵႅၼ်ႇ။ ယႃႇပေဢဝ်လွင်ႈတၢင်း ဢတ်ႉတတိတ်ႉထိၼၼ်ႉ ၵႂႃႇယိုတ်းယပ်းၵပ်းဝႃႈ ပဵၼ်ၸဵပ်းၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် သႅပ်ႇၵဝ် မႆႈၵဝ် တဵမ်လႄႈ မီးဢၼ်ၼႆႉ။ ပေႃးမီးဢၼ်ၼႆႉၼႆ မၼ်းပဵၼ်ဝိပသ်သၼႃႇ။ မၼ်းယင်းပဵၼ်ဢတ်ႉတယူႇ၊ ပိူၼ်ႈႁွင်ႉဝႃႈ ဝိပရိတ်ႉယူႇ။ မၼ်းဢမ်ႇၸႂ်ႈပဵၼ်ဝိပသ်သၼႃႇ၊ မၼ်းၶႂ်ႈပဵၼ်ဝိပရိတ်ႉ မၼ်းၶႂ်ႈၸွင်ႇပႅတ်ႈယဝ်ႉ။ မၼ်းၵွပ်ႈပိူဝ်ႈမၼ်းယင်းတိုၵ်ႉႁၼ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် တိၵ်းတိၵ်းၼႃႇ။ ဝိပသ်သၼႃႇၼႆႉ ပိူၼ်ႈဢမ်ႇႁၼ်ယဝ်ႉ၊ ဢၼ်ဝႃႈပဵၼ်တူဝ်ၵဝ် ၶႃၵဝ် မိုဝ်းၵဝ်ၼၼ်ႉ ၵွပ်ႈပိူဝ်ႈၵူႈသမ်ႇသႅၼ်းပိူင်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ယႃႇၼီႇၸိူဝ်ႉဢီႈလွင်ႈ တင်ႈတႄႇတိၼ်ထိုင်ႁူဝ် ႁူဝ်ထိုင်တိၼ်ၼႆႉ မၼ်းဢမ်ႇၸႂ်ႈတူဝ်ၵဝ်ၼၼ်ႉ။ မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇၵေႃႈ ပဵၼ်လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇ။ မၼ်းဢမ်ႇမီးၽႂ်ၸဵပ်း ၽႂ်သႅပ်ႇ ၽႂ်မႆႈ ၽႂ်ၵႅၼ်ႇ။ မၼ်းပဵၼ်သၽႃႇဝယုၵ်ႉဢၼ်ၼိုင်ႈ၊ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ႁွင်ႉဝႃႈ သၼ်ႇတတိ။ မၼ်းယူႇတီႈၵဝ်ႇတီႈလဵဝ်ၼႆႉ မၼ်းပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇ။ ယွၼ်ႉပိူဝ်ႈၼၼ်ၼႆႉ မၼ်းၸင်ႇလႆႈၵေႃႇၵိူတ်ႇႁႂ်ႈပဵၼ်တုၵ်ႉၶ။ ၵွပ်ႈပိူဝ်ႈတုၵ်ႉၶ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၼႆသေတႃႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူး၊ မၼ်းပဵၼ်ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ သုၶၼႆႉၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ တုၵ်ႉၶၼႆႉၵေႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ဝိပသ်သၼႃႇ။ ဝိပသ်သၼႃႇၼၼ်ႉ မၼ်းႁဵတ်းႁႂ်ႈၺၢၼ်ႇပိင်ႇၺႃႇႁဝ်းၼႆႉၵိူတ်ႇ။ ပေႃးမၼ်းၵိူတ်ႇမႃးယဝ်ႉ တႃႇတေၽႃႇသပ်းတတ်းပႅတ်ႈၵိလေႇသႃႇလူင်ၼႆႉ ပဵၼ်ၺၢၼ်ႇပိင်ႇၺႃႇ။ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ လွင်ႈတၢင်းတႅပ်းတတ်းသိၼ်ၸႂ်မၢၼ်ႇမႅၼ်ႈၼၼ်ႉ ႁွင်ႉဝႃႈ ဝိပသ်သၼႃႇ ပဵၼ်ၺၢၼ်ႇပိင်ႇၺႃႇ။ တႃႇတေတတ်းပႅတ်ႈဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ ပဵၼ်ဢၼတ်ႉတ။ ပေႃးပဵၼ်ၸိူင်ႉၼၼ်ၼႆၸိုင် မၼ်းၶႂ်ႈမႃးၸိုဝ်ႈပဵၼ်ၸိုဝ်ႈ ပေႃႇၸိုဝ်ႈႁိုဝ် ပေႃးမၼ်းၶဝ်ႈၼႂ်းဝိပသ်သၼႃႇ လွၼ်ႉလွၼ်ႉယဝ်ႉၼႆၸိုင် ထမ်းမီးႁၼ် ႁၼ်ၸဵပ်း မၼ်းတေၸဵပ်းမႃးတီႈလႂ်ၵေႃႈယဝ်ႉ ႁၼ်ၸဵပ်း ၵူၺ်းၵႃႈ ယႃႇပေၵႂႃႇယိုတ်းယပ်းၵပ်းမၼ်းဝႃႈ ၸဵပ်းၼႆႉပဵၼ်ၶွင်ၵဝ်၊ ယႃႇပေၵႂႃႇယိုတ်းယပ်းၵပ်းမၼ်းဝႃႈ တူဝ်ၼႆႉပဵၼ်ၶွင်ၵဝ်၊ ယႃႇပေၵႂႃႇယိုတ်းယပ်းၵပ်းမၼ်းဝႃႈ ၸႂ်ၼႆႉပဵၼ်ၶွင်ၵဝ်။ ၵွပ်ႈပိူဝ်ႈၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်တီႈမၼ်းပဵၼ်ယူႇ မိူဝ်ႈလဵဝ်ၼႆႉ မၼ်းပဵၼ်သၽႃႇဝယုၵ်ႉ မၼ်းၵိူတ်ႇယဝ်ႉလပ်း ပဵၼ်ယဝ်ႉလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၸႂ်ဢၼ်ဝႃႈၼႆႉၵေႃႈ ဢမ်ႇမီး။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်သၼ်ႇဝႆၶူပ်းတႆၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း၊ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး၊ ဢၼ်ၼၵ်းဝႃႈဢွၼ်ႇၶႅင်ၼၼ်ႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်၊ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ မၼ်းမီးသၽေႃး ၽဝထၢတ်ႈ လိၼ် ၼမ်ႉ လူမ်း ၾႆး။ ဢၼ်ဝႃႈတူဝ်ၵဝ်ၼႆႉ မၼ်းဢမ်ႇမီး မၼ်းပဵၼ်ရုပ်ႈထၢတ်ႈ၊ ဢၼ်ဝႃႈၸႂ်ၵဝ်ၼႆႉ မၼ်းဢမ်ႇမီး မၼ်းပဵၼ်ၼၢမ်ႇထၢတ်ႈ၊ ဢၼ်ဝႃႈၸဵပ်းၵဝ်ၼႆႉ မၼ်းဢမ်ႇမီး မၼ်းပဵၼ်ဝေႇတၼႃႇထၢတ်ႈ။ တုၵ်ႉၶဝေႇတၼႃႇ သုၶဝေႇတၼႃႇ တေႃးမၼတ်ႉသဝေႇတၼႃႇ သေႃးမၼတ်ႉသဝေႇတၼႃႇ။ ပေႃးတုၵ်ႉၶၵေႃႈ တုၵ်ႉၶတႄႉ၊ ပေႃးသုၶၵေႃႈ သုၶတႄႉၼႆ။ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေ ရုပ်ႈထၢတ်ႈလႄႈၼၢမ်ႇထၢတ်ႈ မၼ်းၸင်ႇလႆႈၵိူတ်ႇၶိုၼ်ႈပဵၼ်ဝေႇတၼႃႇထၢတ်ႈ ဢၼ်မေႃဝၢင်းမေႃၽႃႈလႆႈ တင်းပိုၵ်းတင်းမူတ်းတင်းသဵင်ႈ ဢၼ်ဝႃႈမႃးတင်းမူတ်းတင်းသဵင်ႈၼၼ်ႉၼႆႉ ႁွင်ႉဝႃႈပဵၼ်ထမ်ႇမထၢတ်ႈ။ ထမ်ႇမထၢတ်ႈၼႆႉ ပဵၼ်ထၢတ်ႈတြႃး၊ ဢၼ်မေႃဝၢင်းလႆႈၼႆႉ ႁွင်ႉဝႃႈထၢတ်ႈတြႃး။ မိူၼ်ႁဝ်းမႃးႁဵတ်းၵၢၼ်တြႃးမိူဝ်ႈလဵဝ် ႁဝ်းမႃးႁႃတြႃး ႁၼ်တြႃး လႆႈတြႃး ပဵၼ်တြႃးၼၼ်ႉၼႃႇ။ ပေႃးႁဝ်းမႃးႁႃတြႃး ႁၼ်တြႃး ပေႃးၶႂ်ႈလႆႈတြႃး ပေႃးၶႂ်ႈထိုင်တြႃးၼႆၵေႃႈ ယႃႇပေၵူဝ်။ ၵွပ်ႈပိူဝ်ႈသင် ယႃႇပေၵူဝ်သင်ၼႆ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ။ ယႃႇပေၵူဝ်တုၵ်ႉၶၼၼ်ႉၼႃႇ။ ၶိုဝ်းႁႃႁႂ်ႈႁၼ်ၼၼ်ႉၼႃႇ။ ၵူၼ်းၼင်ႈလပ်းတႃႁႃၵေႃႈ ႁႂ်ႈႁၼ် ႁႃသင် ႁႃတုၵ်ႉၶၵေႃႈ ပွင်ႇဝႃႈႁႃတြႃး၊ ႁၼ်သင် ႁၼ်တုၵ်ႉၶၵေႃႈ ပွင်ႇဝႃႈႁၼ်တြႃး၊ ႁပ်ႉသင်ၼႆ ႁပ်ႉတုၵ်ႉၶၵေႃႈ ပွင်ႇဝႃႈႁပ်ႉတြႃး၊ တတ်းသင် တတ်းႁဵတ်ႇ ဢၵျွင်းတုၵ်ႉၶ။ ပေႃးႁဵတ်ႇဢၵျွင်းတုၵ်ႉၶ လပ်းၵႂႃႇယဝ်ႉၵေႃႈ ႁွတ်ႈထိုင်ၵႂႃႇတီႈပဵၼ် ဢမတထၢတ်ႈ ႁွင်ႉဝႃႈ ႁွတ်ႈထိုင်တီႈပဵၼ်တြႃးၼၼ်ႉၼႃႇ၊ ႁွင်ႉဝႃႈပဵၼ်လႆႈတြႃးၼၼ်ႉၼႃႇ၊ ပဵၼ်ထူပ်းတြႃး လႆႈတြႃးၼၼ်ႉၼႃႇ။ ဢၼ်တေလႆႈတြႃးၼၼ်ႉၼႆႉၵေႃႈ တေလႆႈႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်းပဵၼ်ဢၼတ်ႉတ။ ႁဵတ်ႇၸဵပ်းပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ်၊ ဢၼ်ၼၼ်ႉပဵၼ်ႁဵတ်ႇၸဵပ်း။ ႁဵတ်ႇသုၶ ဢၼ်ဢဝ်ဝၢင်းႁဵတ်ႇတုၵ်ႉၶ ႁဵတ်ႇၸဵပ်းၼၼ်ႉၼေႃႈ တေလႆႈဢဝ်သင်ဝၢင်း၊ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉပဵၼ်ႁဵတ်ႇမၼ်း ယဝ်ႉၵေႃႈဝၢင်းမၼ်းလႆႈ။ ပေႃးဝၢင်းလႆႈၵေႃႈ ႁၼ်ဢတြႃး ထူပ်းဢတြႃး ၵေႃႈၶွင်ႁဝ်းမႃးႁဵတ်းတြႃးလူးၼေႃႈ။ ႁဝ်းဝႃႈ ႁဝ်းတေမႃးႁဵတ်းတြႃးၵွၼ်ႇၼႆၼႃႇ၊ တေမႃးႁႃတြႃးၵွၼ်ႇၼႆၼႃႇ၊ ၶွင်ဝႃႈႁႃတုၵ်ႉၶၼၼ်ႉၼႃႇ။ ပေႃးတေဢဝ်ၵႂၢမ်းႁၢင်ႈၸႃႉၵေႃႈဝႃႈ လူဝ်ႇမႃးႁႃတုၵ်ႉၶ ၼင်ႇႁိုဝ်တေလႆႈတြႃးဢေႃႈၼႆၵေႃႈ ၼင်ႇႁိုဝ်တေလႆႈႁၼ်တြႃးဢေႃႈ၊ ဢၼ်ႁၼ်တုၵ်ႉၶၵေႃႈ ႁၼ်တြႃးသေၼၼ်ႉ။ ၸင်ႇဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉတေႁၼ်ၽြႃးၼၼ်ႉၼႃႇ။ ပေႃးႁႃတြႃး ႁၼ်တြႃး လႆႈတြႃး ပဵၼ်တြႃး ႁဝ်းၵေႃႈတေထူပ်းၺႃးၽြႃးၵမ်းလဵဝ်။ မၼ်းယူႇၵႆလႄႈ မၼ်းယူႇၸမ်ၸမ်ႁဝ်းၼႆႉ၊ ပေႃးႁဝ်းႁၼ် ႁဝ်းထူပ်းမႃးၵေႃႈ ႁဝ်းၵေႃႈၺႃးၽြႃးၵမ်းလဵဝ်ဢႃႈ၊ တူဝ်ထူပ်းၽြႃးၵမ်းလဵဝ်။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ်ၵေႃႈလီ ဢၼ်ႁဝ်းဝူၼ်ႉၵေႃႈလီ၊ ထိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ၽုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈ။